မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၽဝၸၢတ်ႈပၢၼ် ၼၢင်းယိင်းၵေႃႉၼိုင်ႈ ဢမ်ႇယူႇလီ ပဵၼ်ဝႆႉတၢင်းပဵၼ်ၵႅၼ်ႇသႃႇ ၵူၺ်းဢမ်ႇၵႃး ထုၵ်ႇၺႃးပေႃႈမႄႈၼႆႉ ပွႆႇၽႃႈပႅတ်ႈၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းၶႄႇၵေႃႉၼိုင်ႈၶႃႈ။ မၼ်းၼၢင်းၼႆႉၵေႃႈ တေလႆႈဝႃႈ ၵၢမ်ႇႁၢႆႉၶႃႈၼေႃႈ ယူႇဢမ်ႇလီ ပဵၼ်ဝႆႉတၢင်းပဵၼ်ၵႅၼ်ႇသႃႇသေယဝ်ႉ ၵူၺ်းဢမ်ႇၵႃးၼႆႉ ထုၵ်ႇၺႃးၵေႃႉပဵၼ်ပေႃႈမႄႈၶဝ်ၼၼ်ႉ ပွႆႇၽႃႈပႅတ်ႈထႅင်ႈ ႁဵတ်းၼႆဢေႃႈ။ မိူဝ်ႈလဵဝ် ၶၢဝ်ႇငၢဝ်းလွင်ႈတၢင်းမၼ်းၼၢင်းၼႆႉတႄႉၵေႃႈ လိုဝ်းလင်ဝႆႉယူႇတီႈၼႂ်းမိူင်းၶႄႇ မီးၵူၼ်းပၼ်တၢင်းႁၼ်ထိုင် ပၼ်ႁႅင်းၸႂ် ယဝ်ႉၵေႃႈ ထတ်းသၢင်ၼိူဝ်ပေႃႈမႄႈ မၢင်ၸိူဝ်းၵေႃႈ ဢီးလူၼိူဝ်မၼ်းၼၢင်း ယဝ်ႉၵေႃႈ ၸွႆႈထႅမ်မၼ်းၼၢင်း ႁဵတ်းၸိူင်ႉၼႆၵေႃႈမီးၼႆၶႃႈ။ မၼ်းၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ သဵဝ်ႇၶျိုဝ်ႇဝူၺ်ႇ ဢႃႇယုလႆႈ 23 ပီ ယူႇတီႈဝဵင်းဢၢၼ်ႇႁုၺ်း။ မၼ်းၼၢင်းလိုမ်းတူဝ် မိူဝ်ႈၽွင်းတီႈတွပ်ႇလိၵ်ႈပိူဝ်ႈတႃႇၶဝ်ႈၸၼ်ႉၸွမ် မိူဝ်ႈၽွင်းပီ 2564 ၼႆၶႃႈ။ ဢမ်ႇၼၼ်ၵေႃႈ ၶၢဝ်းတၢင်း 4-5 ပီတီႈပူၼ်ႉမႃးၼႆၶႃႈဢေႃႈ။ ပႄႉသမ်ႉဝႃႈ မၼ်းၼၢင်းဢမ်ႇယူႇလီ ဝႃႈၼႆသေတႃႉၵေႃႈ ၶတ်းၸႂ်တွပ်ႇလိၵ်ႈ ထိုင်တီႈသမ်ႉပေႃးဢွင်ႇမၢၼ်ၼႆၶႃႈ။ ၶၢဝ်းယၢမ်းသိုပ်ႇမႃး မၼ်းၼၢင်းၼႆႉၵေႃႈ ၵႂႃႇႁႃမေႃယႃ မေႃယႃၶဝ်ၵေႃႈ ထတ်းတူၺ်းယဝ်ႉၵေႃႈ လႆႈႁူႉဝႃႈ မၼ်းၼၢင်းၼၼ်ႉ ပဵၼ်ဝႆႉတၢင်းပဵၼ်ၵႅၼ်ႇသႃႇတီႈလုပ်ႇ ႁဵတ်းၼႆၶႃႈဢေႃႈ။ ဝၢႆးႁႄလႆႈႁူႉၸိူင်ႉၼၼ်ယဝ်ႉၼႆ မၼ်းၼၢင်းၼႆႉၵေႃႈ တူၵ်းဢူၵ်းတူၵ်းၸႂ် တေလႆႈဝႃႈပဵၼ်လွင်ႈပဵၼ်ပၢႆလႅၵ်ႈလၢႆႈလူင် ၼႂ်းၽဝၸၢတ်ႈပၢၼ်ၶႃႈၼေႃႈ။ တၢင်းပဵၼ်ၵႅၼ်ႇသႃႇဢၼ်ဝႃႈၼႆႉ မၼ်းၵေႃႈဢမ်ႇၸႂ်ႈတၢင်းပဵၼ်ယူဝ်းယူဝ်း ၸိူင်ႉၼင်ႇဝႃႈၼၼ်ယဝ်ႉၼႆၶႃႈၼႃ။ တၢင်းပဵၼ်မၼ်းၼၢင်းၼႆႉ ၵိုင်းၵၢင်းၼႃႇႁႅင်းမႃးၶႃႈ။ ၶၢဝ်းတၢင်းမွၵ်ႈ 1 ပီၵႃႈၼၼ်ႉၵူၺ်းၼႆ မေႃယႃၶဝ်ၼႆႉၵေႃႈ လႆႈတႅပ်းပႅတ်ႈၶႃၾၢႆႇၶႂႃမၼ်းၼၢင်းၼႆၶႃႈဢေႃႈ။ ၶိင်ႇၶၢဝ်းယၢမ်းၼၼ်ႉ ပဵၼ်ၶိင်ႇၶၢဝ်းတီႈမၼ်းၼၢင်းၼႆႉၵေႃႈ လူဝ်ႇႁႅင်းၸႂ်တႄႉတႄႉဝႃႈဝႃႈၼႃ။ ၵူၺ်းၵႃႈဝႃႈ ၵေႃႉပဵၼ်ပေႃႈမၼ်းၼၢင်းၼၼ်ႉသမ်ႉၼႆ တတ်းၶၢတ်ႇပႅတ်ႈ လွင်ႈတိတ်းတေႃႇၵပ်းသိုပ်ႇတီႈမၼ်းၼၢင်းၵမ်းလဵဝ်။ တွၼ်ႈတႃႇၵေႃႉပဵၼ်မႄႈတႄႉၵေႃႈ ယွမ်းဢွၼ်ဢဝ်မၼ်းၼၢင်းၼႆႉ ၵႂႃႇယူတ်းယႃတူဝ်တီႈႁူင်းယႃ တီႈမိူင်းပၵ်ႉၵိင်ႇၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မႄႈထဝ်ႈၶဝ်ၼၼ်ႉ တုၵ်းယွၼ်းႁဵတ်းၸိူင်ႉၼႆၼႃ။ သိုပ်ႇမႃးၼႆႉၵေႃႈ မႄႈၶဝ်ၼႆႉၵေႃႈ လႆႈႁၢႆၸဵပ်းႁၢႆသွႆၵႂႃႇၶႃႈ။ ပေႃးယဝ်ႉၵေႃႈ လၢတ်ႈတီႈမၼ်းၼၢင်းဝႃႈ လုၵ်ႈယိင်းၵေႃႉၼႆႉၼႆႉ ပဵၼ်ဢုပၢတ်ႈဢူးလေးတႄႉတႄႉၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ပႄႉသမ်ႉဝႃႈ တေထုၵ်ႇၺႃးပေႃႈမႄႈပွႆႇၽႃႈပႅတ်ႈ ဝႃႈၼႆသေတႃႉ မၼ်းၼၢင်းတႄႉၵေႃႈ ဢမ်ႇယွမ်းၵၢၼ်ႉၶႃႈ။ မၼ်းၼၢင်းၶတ်းၸႂ်ၶႃႈၼေႃႈ ဢၢၼ်ႇလိၵ်ႈ တူၺ်းလိၵ်ႈ ႁဵၼ်းလိၵ်ႈ ထိုင်တီႈပေႃးယဝ်ႉတီႈၸၼ်ႉၸွမ်ၶႃႈ။ ပေႃးယဝ်ႉၵေႃႈ ႁဵတ်းၵၢၼ်ႁဵတ်းငၢၼ်း ၵူႈၸိူဝ်ႉၵူႈလွင်ႈၶႃႈၼႃ။ ဢမ်ႇဝႃႈတေပဵၼ် တႅမ်ႈလိၵ်ႈလၢႆးတၢင်းဢွၼ်ႊလၢႆႊၶႃႈ ယဝ်ႉၵေႃႈ ႁဵတ်းၶိူင်ႈလဵၼ်ႈၶူဝ်းလဵၼ်ႈ ႁဵတ်းၸိူင်ႉၼႆၶၢႆ ၸွမ်းတႃႈၸွမ်းတၢင်း ႁဵတ်းၸိူင်ႉၼႆ ပိူဝ်ႈတႃႇႁႃငိုၼ်းမႃး ဢဝ်မႃးပဵၼ်ၵႃႈယူတ်းယႃ လႄႈ ၵႃႈၸႂ်ႉၸၢႆႇ ၼႂ်းၽဝၸၢတ်ႈပၢၼ်မၼ်းၼၢင်းၵႂႃႇၼႆဢေႃႈ။ လိူဝ်သေၼၼ်ႉ မၼ်းၼၢင်းၵေႃႈ ယင်းပိုတ်ႇသိုဝ်ႇတူင်ႇၵူၼ်းထႅင်ႈၶႃႈ ပိူဝ်ႈတႃႇပိုၼ်ၽႄႈ လွင်ႈၽဝၸၢတ်ႈပၢၼ်မၼ်းၼၢင်း ၵူႈမိူဝ်ႈဝၼ်း ပႃးၸဵမ်လွင်ႈယူတ်းယႃ ငဝ်းလၢႆးပၢႆးယူႇလီမၼ်းၼၢင်းၶႃႈ။ မီးၵူၼ်းတိတ်းတၢမ်းပၼ်ႁႅင်းမၼ်းၼၢင်းၼႆႉ မွၵ်ႈ 460,000 ပၢႆၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မီးၽူႈၸႂ်လီမၢင်ၵေႃႉ ပိူၼ်ႈၵေႃႈၸွႆႈထႅမ်ပၼ်မၼ်းၼၢင်း ဝႃႈၼႆၶႃႈ။ မၼ်းၼၢင်းၼႆႉ တေလႆႈဝႃႈပဵၼ်ၼၢင်းယိင်း ဢၼ်မီးၸႂ်ၵႅၼ်ႇၶႅင်တႄႉတႄႉၼႆၶႃႈဢေႃႈ။ ပႄႉသမ်ႉဝႃႈ ႁူပ်ႉထူပ်းၺႃးလွင်ႈတုၵ်ႉၶ လွင်ႈတၢင်းယၢပ်ႇၽိုတ်ႇ ၼႂ်းၽဝၸၢတ်ႈပၢၼ် လၢႆၸိူဝ်ႉလၢႆပိူင် ဝႃႈၼႆသေတႃႉၵေႃႈ ဢမ်ႇယွမ်းၵၢၼ်ႉၶႃႈ။ မၼ်းၼၢင်းၼႆႉၵေႃႈ ယဵၼ်းပဵၼ်ၵူၼ်းတီႈဢၼ်ပၼ်ႁႅင်းၸႂ်ၵူၼ်းတင်းလူၵ်ႈလုမ်ႈၾႃႉ ၵူၼ်းတီႈဢၼ်ပိူၼ်ႈႁၼ်ၶၢဝ်ႇငၢဝ်းမၼ်းၼၢင်းၵႂႃႇၼၼ်ႉၶႃႈၼႃၼေႃႈ။ မၢင်ၵေႃႉမၢင်ၵူၼ်း ဢၼ်တီႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉ ပိူၼ်ႈမႃးႁၼ်ၽဝၸၢတ်ႈပၢၼ်မၼ်းၼၢင်းယဝ်ႉၵေႃႈ ဢဝ်ပဵၼ်ႁႅင်းၸႂ်သေ သိုပ်ႇတေႃႇသူႈၵႂႃႇ ဝႃႈၼႆၶႃႈဢေႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ပေႃႈမႄႈဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈလႆႈဝႃႈ ႁၵ်ႉလုၵ်ႈလၢင်းၵူႈၵေႃႉၼၼ်ႉၼႃၼေႃႈ။ ပေႃႈမႄႈမၢင်ၵေႃႉၼႆႉ ပေႃးဝႃႈႁၼ်လုၵ်ႈမီးလုၵ်ႈ ၵတ်ႉၶႅၼ်ႇ မီးၼမ်ႉၵတ်ႉ မီးၵၢၼ်မီးငၢၼ်း မေႃႁႃငိုၼ်း လႆႈငိုၼ်းၼမ်ၼႆၵေႃႈ ႁၵ်ႉပႅင်းႁူမ်ၸူမ်းၼႃ။ ပေႃးဝႃႈလုၵ်ႈလၢင်း ဢမ်ႇမီးၵၢၼ် ဢမ်ႇႁႃငိုၼ်းလႆႈၼမ်ၵေႃႈ ဢမ်ႇတူၺ်း ဢမ်ႇသူၼ်ၸႂ် ဢမ်ႇႁပ်ႉတွၼ်ႈ ႁဵတ်းၸိူင်ႉၼႆၵေႃႈမီး။ လႄႈမၢင်ၵေႃႉၼႆႉ ပေႃးႁၼ်လုၵ်ႈလၢင်းထူပ်းတၢင်းယၢပ်ႇ ဢမ်ႇပေႉတူဝ်ၼႆၵေႃႈ ဢမ်ႇႁၵ်ႉလုၵ်ႈလၢင်း ႁဵတ်းၸိူင်ႉၼႆၵေႃႈမီး။ ပေႃႈမႄႈၵေႃႉၼိုင်ႈလႄႈၵေႃႉၼိုင်ႈၼႆႉၵေႃႈ ဢမ်ႇမိူၼ်ၵၼ်ၼႆၼေႃႈ။ ၵေႃႈမီးၵူၼ်းပၼ်တၢင်းႁၼ်ထိုင်ၸိူင်ႉၼႆမႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ SCMP တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈလူး ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၽဝၸၢတ်ႈပၢၼ်ၵူၼ်းၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၶႃႈၼႃ။ ဢၼ်လမ်ႇလွင်ႈသုတ်းတႄႉၵေႃႈ ဢမ်ႇဝႃႈတေႁူပ်ႉထူပ်းၺႃးငဝ်းလၢႆးၸိူင်ႉႁိုဝ်ၵေႃႈ လွင်ႈဢမ်ႇယွမ်းၵၢၼ်ႉၼႆႉ လွင်ႈယႂ်ႇလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။